မိူဝ်ႈၼႆႉ ပီၶရိတ်ႉ 2025 လိူၼ်မၢတ်ႉၶျ် လႆႈမႃး 27 ဝၼ်း တမ်ႈတီႈၵျွင်းဢုမ်ႇၼမ်ႉ မုမ်ႇသႃႇ ဝဵင်းတၢင်ႉယၢၼ်း ၶဝ်ႈဝဵၼ်းဝၼ်းၵိူတ်ႇ ၸၢႆးၶုၼ်သိူဝ်ႁၢၼ်ၸိုၼ်ႈ ဢႃႇယုတဵမ်ထူၼ်ႈ 10 ပီ လီလီငၢမ်းငၢမ်း မႄႈဢၼ်ပဵၼ်ပေႃႈ ၸၢႆးၶုၼ်မိတ်ႉတႃႇဢူး ၵေႃႉပဵၼ်မႄႈ ၼၢင်းမျၢတ်ႈသိင်ႇ လၢၼ်ႉပႃႇပႅၵ်ႇၶမ်းႁဝ်းၶဝ် ႁဵတ်းပၼ်တၢင်းလူႇတၢင်းတၢၼ်း ပုၼ်ႈတႃႇလုၵ်ႈၸၢႆးဢွၼ်ႇ ႁႂ်ႈလႆႈဢႃႇယုယၢဝ်းယိုၼ်း ႁၢင်ႈလီၵိုၵ်းပိုၼ်း ႁူႉဢွၼ်ထမ်းတိုၼ်း ယူႇလီမီးငိုၼ်းၵႂႃႇၼႆ လႆႈမႃးႁဵတ်းပဵၼ်တၢင်းလူႇတၢင်းတၢၼ်း ၵွပ်ႈၼႆ ဢဝ်ဝွၵ်းဢွၼ်ႇ ဢၼ်ၼႆႉ သွၼ်ပၼ်ၵႂႃႇၼႆ ဢွၼ်ၵၼ်ဝႃႈၸွမ်း ဝၼ်းၵိူတ်ႇထိုင်ၶွႆႈ ဝၼ်းၵိူတ်ႇထိုင်ၶွႆႈ ယႃႇၶၢင်းမွႆႈ ယႃႇၶၢင်းမွႆႈ ၵုသူဝ်ႇၸွႆႈႁဵတ်းၵႂႃႇ ၵုသူဝ်ႇၸွႆႈႁဵတ်းၵႂႃႇ ဝၼ်းၵိူတ်ႇထိုင်ၶွႆႈ ဝၼ်းၵိူတ်ႇထိုင်ၶွႆႈ ယႃႇၶၢင်းမွႆႈ ယႃႇၶၢင်းမွႆႈ ၵုသူဝ်ႇၸွႆႈႁဵတ်းၵႂႃႇ ၵုသူဝ်ႇၸွႆႈႁဵတ်းၵႂႃႇ။ ပေႃးထိုင်မႃးဝၼ်းၵိူတ်ႇၼႆ ၼေႃႈ ယႃႇပေၶၢင်းႁိူဝ်ႉ ယႃႇပေၶၢင်းမွႆႈ ၼေႃႈ ႁဝ်းလူဝ်ႇၸွႆႈၵၼ်ႁဵတ်းၵၢၼ်လီၵုသူဝ်ႇၼႆၼေႃႈ။ ပွင်ႇဝႃႈ ပေႃးထိုင်ဝၼ်းၵိူတ်ႇႁဝ်းၼႆႉ ယႃႇပေလိုမ်းႁဵတ်းၵၢၼ်တၢင်းလီၵုသူဝ်ႇ လူႇလူႇတၢၼ်းတၢၼ်း ၸွႆႈထႅမ်ပီႈပီႈၼွင်ႉၼွင်ႉ ႁဵတ်းၵၢၼ်ဝႆႈဝိသႃႇ ၸိူင်ႉၼႆ ဝႆႉၸႂ်လီ ၽႄႈတိုၼ်းမဵတ်ႉတႃႇ ၸိူင်ႉၼႆၼႆႉ မၼ်းပဵၼ်တႃႇႁဵတ်းဝၼ်းၵိူတ်ႇၼႆႉ တေလႆႈပဵၼ်ၵုသူဝ်ႇၵႂႃႇ ဝၼ်းတႃႇမိူဝ်းၼႃႈ ဝႃႈၸိူင်ႉၼႆ။ ဝႃႈၸိူင်ႉၼႆ မၢႆသွင် ဢႃႇယုယၢဝ်းယိုၼ်း ဢႃႇယုယၢဝ်းယိုၼ်း ယူႇလီတိုၼ်း ယူႇလီတိုၼ်း ႁႅင်းၵိုၼ်းၽုင်းယႂ်ႇၼႃႇ ႁႅင်းၵိုၼ်းၽုင်းယႂ်ႇၼႃႇ ဢႃႇယုယၢဝ်းယိုၼ်း ဢႃႇယုယၢဝ်းယိုၼ်း ယူႇလီတိုၼ်း ယူႇလီတိုၼ်း ႁႅင်းၵိုၼ်းၽုင်းယႂ်ႇၼႃႇ ႁႅင်းၵိုၼ်းၽုင်းယႂ်ႇၼႃႇ။ ၼႂ်းပေႃးဝႃႈႁဝ်းႁဵတ်းၵၢၼ်ၵုသူဝ်ႇတၢင်းလီၼႆႉ ဢၼ်ၼၼ်ႉမၼ်းလႆႈၵုမ်းၸွႆႈပၼ်ႁဝ်း ႁဵတ်းႁႂ်ႈဢႃႇယုႁဝ်းယၢဝ်းယိုၼ်း ယူႇလီတိုၼ်းၼႆၵေႃႈ ႁဝ်းၵေႃႈတေယူႇလီႁေ သမ်ႉႁႅင်းၵိုၼ်းၽုင်းယႂ်ႇဝႃႈၼေႃႈ။ ၽုင်းၵၢမ်ႇႁဝ်းၵေႃႈတေယႂ်ႇမႃး။ ႁဝ်းၵူၼ်းႁဝ်းပဵၼ်ၽုင်းၵၢမ်ႇၼႆႉၼႆၵေႃႈ ပေႃးႁဝ်းမီးၵုသူဝ်ႇၼမ်လႄႈ ၵူၼ်းႁဝ်းမၼ်းၸင်ႇတေမီးၽုင်းၵၢမ်ႇယႂ်ႇယဝ်ႉၼႆဝႃႈ။ ၵွပ်ႈၼႆၵေႃႈၼေႃႈ ဝႃႈၸွမ်းထႅင်ႈ ၵုသူဝ်ႇၽွၼ်းလီ ၵုသူဝ်ႇၽွၼ်းလီ လႆႈယၢၼ်ၶီ လႆႈယၢၼ်ၶီ သီၸႂ်တွင်းမၢႆၵႂႃႇ သီၸႂ်တွင်းမၢႆၵႂႃႇ ၵုသူဝ်ႇၽွၼ်းလီ ၵုသူဝ်ႇၽွၼ်းလီ လႆႈယၢၼ်ၶီ လႆႈယၢၼ်ၶီ သီၸႂ်တွင်းမၢႆၵႂႃႇ သီၸႂ်တွင်းမၢႆၵႂႃႇ။ ဢၼ်ႁဝ်းတေလႆႈပူၼ်ႉလွတ်ႈ တၢင်းတုၵ်ႉတၢင်းယၢၵ်ႈတၢင်းၶီၼၼ်ႉၼႆႉ မၼ်းပဵၼ်ၵၢၼ်လီၵုသူဝ်ႇဢႃႈ။ ၵုသူဝ်ႇတၢင်းလီ လႆႈယၢၼ်ၶီ သီၸႂ်တွင်းမၢႆၵႂႃႇၼႆႉ ၵၢၼ်လီၵုသူဝ်ႇၼႆႉၵေႃႈ ပႆႇဢဝ်ႁဝ်းဢွၵ်ႇပူၼ်ႉ တၢင်းတုၵ်ႉတၢင်းယၢၵ်ႈၼႆႉၼေႃႈ။ ႁဝ်းႁဵတ်းၵၢၼ်လီၵုသူဝ်ႇၼႆႉၼႆၵေႃႈ ၵိင်ႇသု သေႃးရေတိ တု ရႁၼ်ႇတိ ၶုၼ်ၽီမထၢမ်ၽြႃးပဵၼ်ၸဝ်ႈ ၶူဝ်းၶွင်ႁဝ်းဢၼ်လႂ် ဢၼ်ၽူႈလၵ်ႉၵူၼ်းၸူၼ်ၶဝ် ဢမ်ႇၸၢင်ႈဢဝ်ၵႂႃႇလႆႈၼၼ်ႉၼႆႉ ပဵၼ်ဢၼ်လႂ်ၼႆ ထၢမ်ၵႂႃႇၸိူင်ႉၼႆ။ ၽြႃးပဵၼ်ၸဝ်ႈတွပ်ႇဝႃႈ ပုင်ႇၺၼ်ႇ သေႃးရေတိ တု ရႁၼ်ႇတိ ၵၢၼ်လီၵုသူဝ်ႇႁဝ်းၼၼ်ႉဢေႃႈ ၼႆႉပဵၼ်ၽူႈလၵ်ႉၵူၼ်းၸူၼ် ၶဵၼ်လူင်ႁႃႈပိူင် ဢမ်ႇၸၢင်ႈဢဝ်ၵႂႃႇလႆႈၼႆ ၸင်ႇဝႃႈ ၵုသူဝ်ႇၽွၼ်းလီ လႆႈယၢၼ်ၶီ သီၸႂ်တွင်းမၢႆၵႂႃႇၼႆ ဝႃႈၸွမ်းထႅင်ႈ ဝၼ်းၵိူတ်ႇထိုင်မႃး ဝၼ်းၵိူတ်ႇထိုင်မႃး သၢမ်ပိူင်တြႃး သၢမ်ပိူင်တြႃး ႁဝ်းႁႃးပေလိုမ်းၵႂႃႇ ႁဝ်းႁႃးပေလိုမ်းၵႂႃႇ ဝၼ်းၵိူတ်ႇထိုင်မႃး ဝၼ်းၵိူတ်ႇထိုင်မႃး သၢမ်ပိူင်တြႃး သၢမ်ပိူင်တြႃး ႁဝ်းႁႃးပေလိုမ်းၵႂႃႇ ႁဝ်းႁႃးပေလိုမ်းၵႂႃႇ။ ၼႆႉပေႃးပဵၼ်ဝၼ်းၵိူတ်ႇထိုင်မႃးယဝ်ႉၼႆ ယႃႇပေလိုမ်းႁဵတ်းၵၢၼ်တၢင်းလီသၢမ်ပိူင်ၼႆႉ လူဝ်ႇမၢႆၼိုင်ႈ လူဝ်ႇႁဵတ်းၵုသူဝ်ႇၼေႃႈ။ ယဝ်ႉၵေႃႈ ယႃႇလူဝ်ႇႁဵတ်းႁႂ်ႈပၢႆးယူႇလီႁဝ်းၶႅမ်ႉ။ ယဝ်ႉၵေႃႈ ၵၢၼ်လီၵုသူဝ်ႇၼႆႉ မၼ်းတေလႆႈဢွၼ်ႁဝ်းဢွၵ်ႇမူၼ်ႈပူၼ်ႉလွတ်ႈၼႃႇ။ ဝၼ်းၵိူတ်ႇထိုင်မႃး သၢမ်ပိူင်တြႃး ႁဝ်းႁႃးပေလိုမ်းၵႂႃႇၼႆ ယႃႇပေလိုမ်းသၢမ်ပိူင်ထႅင်ႈၸိူင်ႉႁိုဝ်ၼႆ ဝႃႈၸွမ်း ပေႃႈမႄႈယႃႇလိုမ်း ပေႃႈမႄႈယႃႇလိုမ်း ၵုသူဝ်ႇၸိုမ်း ၵုသူဝ်ႇၸိုမ်း ဢမ်ႇမၼ်ႈၵိုမ်းၶၼ်ႇထႃႇ ဢမ်ႇမၼ်ႈၵိုမ်းၶၼ်ႇထႃႇ ပေႃႈမႄႈယႃႇလိုမ်း ပေႃႈမႄႈယႃႇလိုမ်း ၵုသူဝ်ႇၸိုမ်း ၵုသူဝ်ႇၸိုမ်း ဢမ်ႇမၼ်ႈၵိုမ်းၶၼ်ႇထႃႇ ဢမ်ႇမၼ်ႈၵိုမ်းၶၼ်ႇထႃႇ။ ဢၼ်ၼႆႉ ယႃႇပေလိုမ်းသၢမ်ဢၼ်ၼႆႉဝႃႈ ပေႃးထိုင်ဝၼ်းၵိူတ်ႇၼႆႉ မၢႆၼိုင်ႈၼႆႉ ပေႃႈမႄႈယႃႇပေလိုမ်းၼႆႉ ယႃႇပေလိုမ်း ပေႃႈႁဝ်းမႄႈႁဝ်းဢႃႈ။ မၢႆသွင် ၵုသူဝ်ႇၸိုမ်းၼႆႉၵေႃႈ ယႃႇပေလိုမ်းႁဵတ်းၵၢၼ်တၢင်းလီၵုသူဝ်ႇ။ မၢႆသၢမ်သမ်ႉ ဢမ်ႇမၼ်ႈၵိုမ်းၶၼ်ႇထႃႇၼႆႉ တူဝ်ၶၼ်ႇထႃႇႁဝ်းၼႆႉ ဢမ်ႇမၼ်ႈၵိုမ်း။ ၵွပ်ႈၼႆလႄႈ မၼ်းယႂ်ႇမႃးၵူႈဝၼ်း မၼ်းထဝ်ႈမႃးၵူႈဝၼ်း မၼ်းၵေႃႈၸမ်တၢင်းတၢႆၵူႈဝၼ်းၼႆ ၸင်ႇဝႃႈ မိူဝ်ႈတၢင်း ၽွၼ်းလီၵုသူဝ်ႇႁဝ်းၼႆႉၼႆႉ ႁွတ်ႈထိုင်မႃးဝၼ်းၵိူတ်ႇၼႆႉ ယႃႇပေလိုမ်းသၢမ်ဢၼ် ယႃႇပေလိုမ်းပေႃႈမႄႈ ယႃႇပေလိုမ်းႁဵတ်းၵၢၼ်လီၵုသူဝ်ႇ ယႃႇပေလိုမ်းဝႃႈ တူဝ်ၶၼ်ႇထႃႇႁဝ်းၼႆႉ မၼ်ႈၵိုမ်းၼႆ။ ပေႃးဝႃႈႁဝ်းဢမ်ႇလူင်လိုမ်းၼႆၵေႃႈ ဢပ္ပမႃႇတေႃး ဢမႃႇတံ ပတံ ပမႃႇတေႃး မိတ်ႉသုၼေႃး ပတံ ၵေႃႉဢၼ်လူင်လိုမ်းၼႆႉ တေလႆႈပဵၼ်သဵၼ်ႈတၢင်း ပႆၼိူဝ်သဵၼ်ႈတၢင်း တႃႇတေႁွတ်ႈမၵ်ႉၽူဝ်ႇၼိပ်ႉပၢၼ်ႇ ၵေႃႉလူင်လူင်လိုမ်းလိုမ်းၼႆတႄႉ တေယူႇမဝ်ၵိၼ်မၢင်ႁေ ၼႆႉ တေလႆႈႁဵတ်းၵၢၼ် ဝၢႆႇပၼ်ႇၼႂ်းသမ်ႇသရႃႇ တေလႆႈတၢႆၵိူတ်ႇ တၢႆၵိူတ်ႇ ဢမ်ႇႁႅင်းႁိူတ်ႇ ၼႆဝႃႈၸိူင်ႉၼႆၼေႃႈ။ ၵွပ်ႈၼႆ မိူဝ်ႈၼႆႉၶဝ်ပဵၼ်ဝၼ်းၵိူတ်ႇ ၸၢႆးၶုၼ်ႁၢၼ်ၸိုၼ်ႈႁဝ်း ၶုၼ်သိူဝ်ႁၢၼ်ၸိုၼ်ႈႁဝ်း ဢႃႇယု 10 ပီတဵမ်ၼႆၵေႃႈ ႁႂ်ႈလႆႈဢႃႇယုယိုၼ်းယၢဝ်း ၵတ်းယဵၼ်သိူဝ်းသႃႇမင်ႇၵလႃႇ ၵႂႃႇဝၼ်းတႃႇမိူဝ်းၼႃႈ လႆႈမီးၽွၼ်းလီပုၼ်ႈတႃႇၸိူဝ်ႉၶိူဝ်းၽႃႇသႃႇသႃႇသၼႃႇၵႂႃႇ ဝၼ်းတႃႇမိူဝ်းၼႃႈ သေၵမ်းလူၺ်ႈတႃႉၼေႃႈ။